မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ မီးၶၢဝ်ႇလိုဝ်းဢွၵ်ႇမႃးဝႃႈ တပ်ႉသိုၵ်းၶႄႇ တီႉၺွပ်းၸွမ်ၸိုင်ႈသီႇၵျိၼ်းၽိင်သေ ယိုတ်းဢမ်ႇၼၢတ်ႈၸိုင်ႈမိူင်းၶႄႇ။ ၼႂ်းဝူင်ႈဝၢင်းၼႆႉ မီးၶၢဝ်ႇလိုဝ်းဢွၵ်ႇမႃးဝႃႈ တပ်ႉသိုၵ်းၶႄႇ တီႉၺွပ်းၵုမ်းၵမ်ၸွမ်ၸိုင်ႈသီႇၵျိၼ်းၽိင်သေ ယိုတ်းဢမ်ႇၼၢတ်ႈၸိုင်ႈမိူင်းၶႄႇဝႆႉဝႃႈၼႆ။ ၵဵဝ်ႇလူၺ်ႈၶၢဝ်ႇလိုဝ်းၼႆႉ သိုဝ်ႇၶၢဝ်ႇမိူင်းၶႄႇၶဝ် ဢမ်ႇပႆႇယိုၼ်ယၼ်လႆႈသေတႃႉ ၵူၼ်းမိူင်းၶႄႇၶဝ်သမ်ႉ တႅမ်ႈတၢင်ႇၼိူဝ် ထွႆႇထႃႇဝႃႈ တပ်ႉသိုၵ်းၶႄႇဢၼ်ပဵၼ် PLA တီႉၺွပ်းၸွမ်ၸိုင်ႈသီႇၵျိၼ်းၽိင် ၵုမ်းၵမ်ဝႆႉၼႂ်းႁိူၼ်းသေ ယိုတ်းဢမ်ႇၼၢတ်ႈၸိုင်ႈမိူင်းၶႄႇၼႆယူႇ။ ၶၢဝ်ႇၼႆႉဢွၵ်ႇမႃးၼႂ်းဝၼ်းထီႉ 24 လိူၼ်သႅပ်ႇထႅမ်ႇပႃႇ ပီ 2022 ဝၢႆးသေလုမ်းတြႃးမိူင်းၶႄႇတီႈၼိုင်ႈ ပၼ်တၢမ်ႇၶွၵ်ႈတေႃႇၸူဝ်ႈတီႈ သၼ်းလီႇၸုၼ်း ဢၼ်ပဵၼ်ၽူႈဢွၼ်ႁူဝ်ၽၢႆႇႁူမ်ႇလူမ်ႈဝႃႈၼႆ။ မိူဝ်ႈၽွင်းၶၢဝ်ႇလိုဝ်းဢွၵ်ႇမႃးဝႃႈ တပ်ႉသိုၵ်းၶႄႇတီႉၺွပ်းၸွမ်ၸိုင်ႈသီႇၵျိၼ်းၽိင်လူၺ်ႈၵုမ်းၵမ်ဝႆႉၼႂ်းႁိူၼ်းသေ ယိုတ်းဢမ်ႇၼၢတ်ႈၸိုင်ႈမိူင်းၶႄႇယူႇၼႆႉ မိူဝ်ႈဝၼ်းထီႉ 24 လိူၼ်သႅပ်ႇထႅမ်ႇပႃႇ ပီ 2022 ႁွင်ႈၵၢၼ်ၶၢဝ်ႇၶွင်မိူင်းရတ်ႉသျႃး သပုတ်ႉၼိၵ်ႉ တႅမ်ႈဢွၵ်ႇၵႂႃႇဝႃႈ တီႈဝဵင်းလူင်ပႃႇၵိင်ႇတႄႉ ဢမ်ႇပႆႇႁၼ်လွင်ႈလၢၵ်ႇလၢႆးသင်ဝႃႈၼႆ။ ပေႃးထိုင်မႃးဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇ ပီ 2022 ပဵၼ်ဝၼ်းၶွပ်ႈၶူပ်ႇၵေႃႇတင်ႈၸိုင်ႈမိူင်းၶႄႇသေ မိူင်းၶႄႇတေပိၵ်ႉလုမ်းၶၢဝ်းတၢင်းၼိုင်ႈဝူင်ႈ ဢၼ်ႁွင်ႉဝႃႈ Golden Week ၼၼ်ႉဝႃႈၼႆ။ ၽူႈသိုဝ်ႇၶၢဝ်ႇ သပုတ်ႉၼိၵ်ႉ ယင်းလၢတ်ႈၼႄဝႃႈ တီႈဝဵင်းလူင်ပႃႇၵိင်ႇၼႆႉ ဢမ်ႇႁၼ်မီးလွင်ႈၶဵင်ႈၶႅင်ၵၼ်သင် ဢၼ်ပဵၼ်ဢွင်ႈတီႈ Tiananmen Square ႁူမ်ႈပႃးၵူႈဢွင်ႈတီႈၼႂ်းဝဵင်းလူင်ပႃႇၵိင်ႇ ၵူၼ်းမိူင်းၶဝ်ႈဢွၵ်ႇၵႂႃႇမႃးလႆႈမိူၼ်ၵဝ်ႇယူႇ။ ၸူဝ်ႈပႆႇထိုင်ဝၼ်းပိၵ်ႉလုမ်းၼၼ်ႉ ၵႃႈၶၼ်ဝႆႉလူတ်ႉၾႆးလႄႈ ႁိူဝ်းမိၼ်ၸိူဝ်းၼႆႉ ၵႃႈၶၼ်သုင်ယူႇသေတႃႉ လုၵ်ႉတီႈဢွၼ်ႇလၢႆးသေ သင်ႇသိုဝ်ႉလႆႈယူႇ။ ဢိၼ်ႇထႃႇၼႅတ်ႉလႄႈ သူဝ်ႇသျႄႇမီႇတီႇယႃႇၵေႃႈ ဢမ်ႇမီးလွင်ႈပိၵ်ႉဢိုတ်း၊ လွင်ႈပိုၼ်ၽႄႈငဝ်းႁၢင်ႈသဵင် ၸဵမ်ၸိူဝ်းၼႆႉၵေႃႈ ဢမ်ႇမီးလွင်ႈလၢၵ်ႇလၢႆးသင်သေလွင်ႈဝႃႈၼႆ။ တီႈၵွင်းႁိူဝ်းမိၼ်ဝဵင်းလူင်ပႃႇၵိင်ႇၼၼ်ႉ ၽူႈမီးပုၼ်ႈၽွၼ်းၶဝ် လူတ်းယွမ်းသၢႆၵၢၼ်မိၼ် ၼပ်ႉႁူဝ်ပၢၵ်ႇဝႆႉဝႃႈၼႆသေတႃႉ လွင်ႈသၢႆၵၢၼ်မိၼ်ၸိူင်ႉထိူင်းလႄႈ ၵိုတ်းယိုတ်းပႅတ်ႈၸိူဝ်းၼႆႉၵေႃႈ ပဵၼ်ယွၼ်ႉလွင်ႈၵုမ်းထိင်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၵူၺ်းသေတႃႉ တေလႆႈဝႃႈပဵၼ်ပၼ်ႁႃဢၼ်ၼိုင်ႈ ဢၼ်မိူင်းၶႄႇလႆႈႁူပ်ႉထူပ်းမႃး ၼပ်ႉဢမ်ႇလိူၼ်မၼ်းယဝ်ႉဝႃႈၼႆ။ လွင်ႈဢၼ်ဝႃႈ တပ်ႉသိုၵ်းၶႄႇတီႉၺွပ်းၵုမ်းၵမ်ၸွမ်ၸိုင်ႈ သီႇၵျိၼ်းၽိင်သေ ယိုတ်းဢမ်ႇၼၢတ်ႈၸိုင်ႈမိူင်းၶႄႇဝႆႉၼႆၼၼ်ႉ တေႃႇထိုင်မိူဝ်ႈၼႆႉ ဝၼ်းထီႉ 25 လိူၼ်သႅပ်ႇထႅမ်ႇပႃႇ ပီ 2022 ၼႆႉၵေႃႈ ဢမ်ႇပႆႇမီးသိုဝ်ႇၶၢဝ်ႇၼွၵ်ႈမိူင်းဢၼ်လႂ် ယိုၼ်ယၼ်လၢတ်ႈလႆႈၼႆ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈ။ မႂ်ႇသုင်ၶႃႈ။